ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ တွပ်ႇၺႃးၶႃႈ ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ် ဢူၺ်းၵေႃႉၶဝ် လၢႆးသိုဝ်ႉၶွင်ၼႂ်းသျွပ်ႉပိင်း ဢႅပ်ႉသျွပ်ႉပိင်းၼႆၶႃႈၼေႃႈ။ တွၼ်ႈတႃႇၸိူဝ်းဢၼ်ဢူၺ်းၵေႃႉၶဝ် ဢၼ်ပႆႇမေႃၶဝ်ႈမႃးသိုဝ်ႉၼၼ်ႉၼႆၶႃႈၼေႃႈ။ ပေႃးဝႃႈၶႂ်ႈၶဝ်ႈမႃးသိုဝ်ႉယဝ်ႉၵေႃႈ ဢမ်ႇမေႃမႃးသိုဝ်ႉၼႆၶႃႈၼေႃႈ။ ဝၼ်းၼႆႉ ၶႃႈတေမႃးၼႄလၢႆးမၼ်းၼႆၶႃႈၼေႃႈ။ ၶႃႈ တေၸဵမ်လၢႆးၶဝ်ႈဢႅပ်ႉမၼ်း လႄႈၵေႃႈ လၢႆးသႂ်ႇတီႈယူႇ လႄႈၵေႃႈ လၢႆးၸၢႆႇငိုၼ်း ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၽႂ်ပႆႇမေႃၼႆၵေႃႈ ၶဝ်ႈမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ပေႃးမေႃယဝ်ႉၵေႃႈ ပဵၼ်သင်ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႃးၼႄပၼ် တွၼ်ႈတႃႇၸိူဝ်းဢူၺ်းၵေႃႉၶဝ် ဢၼ်ပႆႇမေႃၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၶႃႈၼေႃႈ ဢူၺ်းၵေႃႉၶဝ် ၵႂႃႇလူတ်ႇမႃး ဢႅပ်ႉသျွပ်ႉပိင်းၶႃႈၼေႃႈ။ ဢႅပ်ႉဢၼ်ၼႆႉၼႆၶႃႈၼေႃႈ ၼႆႉၶႃႈ သျွပ်ႉပိင်းၼႆႉၶႃႈၼေႃႈ။ ၶဝ်ႈလူတ်ႇမႃးလႆႈတီႈၼႂ်းပလေးသတူဝ်းၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် ၵႂႃႇလူတ်ႇမႃးယဝ်ႉၼႆၵေႃႈ တဵၵ်းၶဝ်ႈၵႂႃႇတီႈၼႂ်းသျွပ်ႉပိင်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ဢူၺ်းၵေႃႉၶဝ် ၶဝ်ႈမႃးတီႈၼႃႈဢႅပ်ႉယဝ်ႉၼႆ တေမီးယူႇႁႃႈမေႇၼူးၶႃႈၼေႃႈ။ တၢင်းတႂ်ႈၼႆႉၶႃႈၼေႃႈ။ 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 ၸွမ်းၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉ ၼိုင်ႈ သွင် သၢမ် သီႇ ႁႃႈ ၼႆႉၶႃႈၼေႃႈ။ တဵၵ်းၶဝ်ႈတီႈမၢႆႁႃႈ တီႈဢၼ်ပဵၼ်ႁၢင်ႈၵူၼ်းၼႆႉၶႃႈၼေႃႈ။ တွၼ်ႈတႃႇၶႃႈ တဵၵ်းၶဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းၶဝ်ႈ ၼႆႉၶႃႈၼေႃႈ။ ပေႃးပႆႇမီး ဢၵွၵ်ႉၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈၼေႃႈ။ မၼ်းၵေႃႈ တဵၵ်းၶဝ်ႈတီႈလွၵ်ႉဢိၼ်ႇၼႆႉ ၵမ်းလဵဝ်ၵေႃႈၶႃႈၼေႃႈ။ တဵၵ်းၶဝ်ႈတီႈလွၵ်ႉဢိၼ်ႇၼႆႉ ၵမ်းလဵဝ်ၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈၼေႃႈ။ ႁဝ်းၶႃႈတေလွၵ်ႉဢိၼ်ႇလူၺ်ႈမၢႆၽူင်းၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ တဵၵ်းၶဝ်ႈလွၵ်ႉဢိၼ်ႇလူၺ်ႈမၢႆၽူင်းၼႆႉ ငၢႆႈသေပိူၼ်ႈၼႆၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးဝႃႈမီး တင်းၵူးၵိူဝ်ႇၵေႃႈလႆႈ တင်းၾဵတ်ႉပုၵ်ႉၵေႃႈလႆႈၼႆၶႃႈ။ ဢၼ်ငၢႆႈတီႈသုတ်းၼႆႉ ပဵၼ် SMS ၼႆၶႃႈၼေႃႈ။ ၶဝ်ႈတီႈတၢင်းၶဝ်ႈတၢင်း SMS ၼႆၶႃႈ။ တဵၵ်းတီႈၼႆႈၶႃႈၼႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ သႂ်ႇမၢႆၽူင်းၶႃႈၼေႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း ၼႆႉၶႃႈၼေႃႈ။ ၼႆႉၶႃႈ တဵၵ်း ၼႅၵ်ႉသ် ၼႆႉၶႃႈၼေႃႈ။ တဵၵ်းၶဝ်ႈၶႃႈ။ ၵေႃႈ သႂ်ႇမၢႆဢၼ်ဢွၵ်ႇမႃးတီႈၼႆႈၶႃႈၼေႃႈ။ ZY ၼႆႉၶႃႈၼေႃႈ။ သႂ်ႇၸွမ်းဢၼ်ၶဝ်တႅမ်ႈဝႆႉတီႈၼႆႈၶႃႈၼေႃႈ။ ပေႃးၶႃႈသႂ်ႇၽိတ်းၼႆ ဢမ်ႇလႆႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ယဝ်ႉၵေႃႈ ပႂ်ႉမၢႆၵူတ်ႉ ဢၼ်တေသူင်ႇမႃးတီႈၵၢတ်ႉၾူၼ်းၶႃႈၼႃႈၶႃႈ ၶဝ်ႈမႃးၼေႃႈ။ 85 ၼႆႉၶႃႈၼေႃႈ။ 858833 ၼႆႉၶႃႈ။ 858833 ၼႆႉၶႃႈၼေႃႈ။ ၼႆႉၵေႃႈ တဵၵ်းၶဝ်ႈၶႃႈ။ ဢေႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၼႃႈဢႅပ်ႉ လဵပ်ႈလွႆးၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၵေႃႈ ပေႃးၶႂ်ႈပိၼ်ႇၸိုဝ်ႈႁဝ်းတီႈၼႆႈၼႆၵေႃႈလႆႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ပိၼ်ႇၸိုဝ်ႈႁဝ်းတီႈၼႆႈၵေႃႈ ၶဝ်ႈမႃးၼႂ်းသတိၼႆၶႃႈၼေႃႈ။ ဢၼ်ၼႆႉတႄႉ ၶႃႈတေပိၼ်ႇၼေႃႈၶႃႈၼေႃႈ။ ၼႆႉၶႃႈၼေႃႈ။ ၶဝ်ႈၼႂ်းတီႈၼႂ်းပရူဝ်ႇၾၢႆႇၼႆၶႃႈၼေႃႈ။ ၶဝ်ႈပိၼ်ႇၸိုဝ်ႈၼႆၶႃႈၼေႃႈ။ ၼႆႉၶႃႈၼေႃႈ။ ပိၼ်ႇၸိုဝ်ႈႁဝ်းၶႃႈၼႆၶႃႈၼေႃႈ။ ၼႆႉ ဢေႃႈ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ပိၼ်ႇၸိုဝ်ႈႁဝ်းၶႃႈလႆႈတီႈၼႆႈၼႆၶႃႈ။ ယုတ်ႉၼႆႉၼႆၶႃႈၼေႃႈ။ ၼႆႉၶႃႈၼေႃႈ။ သႂ်ႇတီႈၼႆႈၵေႃႈလႆႈၼႆၶႃႈၼေႃႈ။ ၶႃႈ ၶႃႈတေပိၼ်ႇၼႃႈၶႃႈ။ ပေႃးဢူၺ်းၵေႃႉၶဝ်ၶႂ်ႈပိၼ်ႇၼႆၶႃႈၼေႃႈ။ ၶႃႈ ဢွၼ်တၢင်းသုတ်းၶႃႈၼေႃႈ မိူၼ်ၼင်ႇဝႃႈ ဢူၺ်းၵေႃႉၶဝ်ၶႂ်ႈသင်ႇၶွင်ဢၼ်လႂ်ၼႆၶႃႈၼေႃႈ။ မိူၼ်ၼင်ႇၶႂ်ႈသင်ႇၶွင် တဵၵ်းၶဝ်ႈမႃးၼႂ်းတီႈၼႆႈၶႃႈၼေႃႈ။ တီႈမေႇၼူးၼိုင်ႈၼႆၶႃႈၼေႃႈ။ မႃးလိူၵ်ႈၶွင်တီႈဢူၺ်းၵေႃႉၶဝ်ၶႂ်ႈလႆႈၼႆၶႃႈၼေႃႈ။ တဵၵ်းၶဝ်ႈမႃးတီႈၼႆႈၶႃႈၼေႃႈ။ လိူၵ်ႈၶွင် မိူၼ်ၼင်ႇဝႃႈ ၶႃႈတေႁဵတ်းၼႄပွတ်းပွတ်းၼႆၶႃႈၼေႃႈ။ ငၢႆႈငၢႆႈၼႆၶႃႈၼေႃႈ။ မိူၼ်ၼင်ႇ ၼႂ်းၶႃႈတေသင်ႇ ၼႆၶႃႈ ၵမ်းၶႃႈၼေႃႈ။ မၼ်းမႃးၶူဝ်းသၼႃးတူၺ်းၶႃႈၼေႃႈ။ မႃးပဵၼ်ၶႃႈ ၼင်ႇဝႃႈ ၶႃႈတေသင်ႇၼႃႈၵၢပ်ႇလူတ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေသင်ႇၼႆၵေႃႈ တဵၵ်းပၢႆႇၼႆၶႃႈၼေႃႈ။ ပၢႆႇၼၢဝ်း တဵၵ်းႁၢင်ႈ ႁဝ်းၶႃႈၶႂ်ႈသင်ႇၵေႃႈ တဵၵ်းတၢင်းတႂ်ႈၼႆၶႃႈၼႃႈ။ တီႈၼႆႈၶႃႈၼေႃႈ။ တဵၵ်းပၢႆႇၼၢဝ်းၼႆၶႃႈၼေႃႈ။ ၼႆၶႃႈၼေႃႈ။ တဵၵ်းပၢႆႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈလိူၵ်ႈသီၶႃႈၼေႃႈ။ လိူၵ်ႈသီသင် သီယၢင်ႇၶႃႈၼေႃႈ။ ၼႆၶႃႈ သီၶၢဝ် သီယၢင်ႇၵေႃႈလႆႈၼႆၶႃႈၼေႃႈ။ ၶႃႈတေဢဝ်သီၼႆႉၶႃႈၼေႃႈ။ ယဝ်ႉၵေႃႈ လၢႆဢၼ်ၼႆၵေႃႈ မၼ်းၵေႃႈၼႄဝႆႉတီႈၼႆႈၶႃႈၼေႃႈ။ ၼႆၶႃႈၼေႃႈ။ ၶႂ်ႈဢဝ်သွင်ဢၼ်ၼႆၵေႃႈ တဵၵ်းဢပွင်းၼႆၶႃႈၼေႃႈ။ ပေႃးၶႃႈၶႂ်ႈလႆႈသီလႂ်ၼႆၵေႃႈ တဵၵ်းတီႈၼႆႈၶႃႈ လိၵ်ႈသီၼႆၶႃႈၼေႃႈ။ ၶႂ်ႈလႆႈၼိုင်ႈဢၼ်ၼႆၵေႃႈ ၼႆၶႃႈၼေႃႈ တေပဵၼ်ၼိုင်ႈၼႆ သွင်ဢၼ်ၼႆၵေႃႈ တေပဵၼ်လဵၵ်ႈသွင်ၶႃႈၼေႃႈ။ ၼႆၶႃႈ ၼိုင်ႈၼႆၶႃႈၼေႃႈ။ ၶႃႈၵေႃႈ တေၼဵၵ်းပၢႆႇၼၢဝ်းၼႆၶႃႈၼေႃႈ။ တဵၵ်းတီႈၼႆႈၶႃႈၼေႃႈ။ တဵၵ်းတီႈၼႆႈၶႃႈၼေႃႈ။ တဵၵ်းၶႃႈ ၼႆၶႃႈၼေႃႈ။ တေမႃးမီးတီႈၼႆႈၶႃႈၼေႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ပႆႇလႆႈသႂ်ႇတီႈယူႇဝႆႉၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ်တဵၵ်းၼႆ မၼ်းတေႁႂ်ႈသႂ်ႇတီႈယူႇတီႈၼႆႈၶႃႈၼေႃႈ။ ၼႆၶႃႈၼေႃႈ။ သႂ်ႇၶႃႈၼေႃႈ။ တဵၵ်းၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းသႂ်ႇတီႈၼႆႈၶႃႈၼေႃႈ။ တီႈတၢင်းၼိူဝ်ၼႆႉၶႃႈၼေႃႈ။ ၼႆႉ တၢင်းၼိူဝ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈၶႃႈၼေႃႈ။ ပႃးတေမီးဝႆႉ ဢႅတ်ႉ ဢႅတ်ႉထရႅတ်ႉ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇၸိုဝ်ႈႁဝ်းၼႆၶႃႈ။ ၸိုဝ်ႈႁဝ်းၶႃႈ ႁဝ်းတေသင်ႇၶွင်ၼႃႇ။ ယဝ်ႉၵေႃႈ သႂ်ႇမၢႆၽူင်းၼႆၶႃႈၼေႃႈ။ ယဝ်ႉၵေႃႈ ၼႆႉၵေႃႈ သႂ်ႇ จังหวัดႁဝ်းၶႃႈၼႆၶႃႈ။ ၼၼ်ႉၵေႃႈ သႂ်ႇ อำเภอ ၼႆၶႃႈ။ ၼၼ်ႉၵေႃႈ သႂ်ႇ หมายเลขไปรษณีย์ ၼႆၶႃႈၼေႃႈ။ ၼၼ်ႉၵေႃႈ သႂ်ႇတီႈယူႇႁဝ်းၶႃႈ ယူႇတီႈလႂ် သွႆးလႂ် ဝၢၼ်ႈ หมายเลขที่บ้าน မၢႆဝၢၼ်ႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်မူႇလႂ်ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတၵ်းတႆႈၼႆႉ သဵပ်ႉၼႆၶႃႈၼေႃႈ။ ပေႃးၶႂ်ႈသႂ်ႇပႃး လူဝ်ႇၶေးသျိၼ်း ႁဝ်းၵေႃႈ သႂ်ႇတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉ ပေႃးႁဝ်းဢမ်ႇၶႂ်ႈသႂ်ႇၼႆၵေႃႈ သႂ်ႇၸိူင်ႉၼႆ ႁႂ်ႈတဵမ်ထူၼ်ႈမူတ်း ယဝ်ႉၵေႃႈ သႂ်ႇတဵၵ်းတၢင်းတႂ်ႈၼႆႉၵေႃႈ လႆႈယဝ်ႉၼႆၶႃႈၼေႃႈ။ ၶႃႈ မၼ်းဝႃႈၵေႃႈ ၶဝ်ၵေႃႈတေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ပေႃးယဝ်ႉၵေႃႈ တဵၵ်း သပ်ႉမိတ်ႉ ၼႆၶႃႈၼေႃႈ။ တဵၵ်းၶႃႈၼေႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်လဵပ်ႈလွႆႉၵၼ် တေမႃးမီးတီႈၼႆႈၶႃႈၼေႃႈ။ ႁဝ်းမႃးသင်ႇမႃးလႆႈၼႆၵေႃႈ ၼင်ႇဢူၺ်းၵေႃႉၶဝ် ၶႂ်ႈၵဵပ်းငိုၼ်း ၶႂ်ႈၸၢႆႇငိုၼ်းႁႃႉ လႆႈၸၢႆႇငိုၼ်းမၼ်းၼႆၵေႃႈ တႅမ်ႈဝႆႉၶႃႈၼေႃႈ။ ယဝ်ႉၵေႃႈ မႃးတူၺ်း လိူၼ်ႈလူင်းမႃးၶႃႈၼေႃႈ။ လိူၼ်ႈလူင်းမႃးၵေႃႈ ၶဝ်တေမႃးႁၼ်တၢင်းတႂ်ႈၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈ တူၺ်းတီႈဢၼ်ပဵၼ်ႁၢင်ႈ ဢႅတ်ႉသ် ၼၼ်ႉၵေႃႈလႆႈၶႃႈၼေႃႈ။ ဢႅတ်ႉသ် ၽေးမႅၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ မႃးလၢႆႈၶႃႈၼေႃႈ။ မိူဝ်ႈလဵဝ် ၶႃႈလၢႆႈဝႆႉ ပဵၼ်ပၢၼ်ႇထရၢၼ်ႉသ်ၾႃႇ ၼႆၶႃႈၼေႃႈ။ ၵေႃႈတဵၵ်းၶဝ်ႈၵႂႃႇၶႃႈ။ ယဝ်ႉၵေႃႈ ပေႃးဢူၺ်းၵေႃႉၶဝ် တေၵဵပ်းငိုၼ်းပၢႆတၢင်းၼႆၵေႃႈ တဵၵ်းၼႆၶႃႈၼေႃႈ။ ၵဵပ်းငိုၼ်းၼႃႈႁိူၼ်းၶႃႈၼေႃႈ။ တဵၵ်းတႂ်ႈၼႆၶႃႈၼေႃႈ။ ၵႅတ်ႉ ဢွၼ်ႇ တႄႇလီႇ ၼႆၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ်ႁၢင်ႈ ဢႅတ်ႉသ် ၼႆႉၵေႃႈ ပဵၼ်ႁၢင်ႈမႃးတၢင်းႁၢင်ႈၶူတ်ႉတွၼ်ႈၼႆၶႃႈ။ တဵၵ်းၼႆၶႃႈၼေႃႈ။ ပေႃးဝႃႈၶႂ်ႈဢူၼ်းငိုၼ်း မီးပၼ်းၶျီးၼႆၵေႃႈ သႂ်ႇတီႈၼႆႈၶႃႈၼေႃႈ။ သႂ်ႇတီႈပၢၼ်ထရၢၼ်ႉသ်ၾႃႇၼႆၶႃႈၼေႃႈ။ ပေႃးဝႃႈၶႂ်ႈဢူၼ်းတီႈတူႈ ATM ၼႆၵေႃႈ တဵၵ်းတီႈၼႆႈၶႃႈၼေႃႈ။ မီးၵႃႈၼႆႉၶႃႈၼေႃႈ။ ငၢႆႈတီႈသုတ်း တဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ တဵၵ်းတၢင်းတႂ်ႈၼႆႉၶႃႈၼေႃႈ။ ၶႃႈတေလိူၵ်ႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ တဵၵ်းၶွၼ်ႇၾၢမ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉ တေပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတၢင်းတႂ်ႈၼႆႉၼႆၶႃႈ။ တဵၵ်းပႄးဢေႃးတႃႇၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်လဵပ်ႈလွႆႉၵႂႃႇယဝ်ႉၶႃႈၼေႃႈ။ လႆႈၶႃႈ တေဢမ်ႇသင်ႇၼႆၵေႃႈ ၶႃႈႁဵတ်းၼႄဝႆႉၼႆၶႃႈၼေႃႈ။ ၶႃႈတေၶိုၼ်းတဵၵ်းၶွၼ်ႈလင်ယဝ်ႉၼႆၶႃႈၼေႃႈ။ လၢႆးသင်ႇ လၢႆးသႂ်ႇတီႈယူႇမၼ်းၵေႃႈ မီးၵႃႈၼႆႉၶႃႈၼေႃႈ။ ပေႃးဝႃႈ တႄႉၵေႃႈ ၶွင်ပွင်ႇၸႂ်ၼႆၵေႃႈ သွပ်ႇထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ ပေႃးၶႃႈတူၺ်း ဢၼ်ၶႃႈ ဢွၼ်ႇၶူၼ်ႉ ႁဝ်းၶႃႈသင်ႇၼၼ်ႉ လႆႈဢမ်ႇလႆႈၼႆၵေႃႈ တူၺ်းၼႆၶႃႈၼေႃႈ။ ပေႃးၶႃႈသင်ႇၵႂႃႇယဝ်ႉ မၼ်းတေမႃးမီးၼႂ်းၼႆႉၶႃႈၼေႃႈ။ ပေႃးမၼ်းမႃးမီးၼႂ်းၼႆႉၵေႃႈ လႆႈဝႃႈမၼ်းလႆႈယဝ်ႉၼႆၶႃႈၼေႃႈ။ မၼ်းမႃးမီးၼႂ်းၼႆႉ ၵေႃႈမၼ်းတေမႃးမီးၼႂ်းၼႆႉ ဢွၼ်တၢင်းၵေႃႈ မီးၼႂ်းၼႆႉယဝ်ႉ။ ပေႃးဝႃႈ မွၵ်ႈ 15 မိၼိတ်ႉၸိူင်ႉၼႆၼႆၵေႃႈ မၼ်းတေၶဝ်ႈမႃးမီးၼႂ်းၼႆႉ။ ပေႃးမႃးမီးၼႂ်းၼႆႉၵေႃႈ လႆႈယဝ်ႉၼႆၶႃႈၼေႃႈ။ ၶႃႈ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ဝၼ်းဝႃး ဢူၺ်းၵေႃႉၶဝ်ၵေႃႈ တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ၶႃႈ ၶႅၼ်းတေႃႈၾၢၵ်ႇ ဢူၺ်းၵေႃႉၶဝ် ၸွႆႈတိတ်းတၢမ်းပၼ်ၶွင် ယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ် တီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။